တေႃႇၶႃႈ ၵၼ်တေႃႇၶႃႈ ပေႃႈၵၢင်ႉမႄႈၵၢင်ႉ ဢမ်ႇပဵၼ်ႁဝ်းလႆႈပဵၼ် ၽႂ်ၵေႃႈဢမ်ႇတၼ်းႁၼ်ၵဝ်ၶႃႈ။ မီးမႄႈၵၢင်ႉႁဝ်းတင်းၶႃႈၵူၺ်း မႄႈၵၢင်ႉႁဝ်းၵႆႉႁၼ်။ သူလႆႈၵေႃႈ ဢမ်ႇတူၺ်းၼႃႈတူၺ်းလင် မိူၼ်ၵၼ်တင်းဢယွႆႉဢႃႈ ဢမ်ႇပိူင်ႈမူတ်းလႃႈ။ ပေႃးဢမ်ႇတူၺ်းၼႃႈတူၺ်းလင်ၼႆ လုၵ်ႈၸၢႆးသူ ၶိူဝ်းယွတ်ႈၼႆႉ လုၵ်ႉၵႃႈလႂ်မႃးလႃႈ။ ၼႆႉ ၵၢင်ၼႂ်ၸဝ်ႈၸဝ်ႈ ယႃႇမႃးလၢတ်ႈလွင်ႈသူပ်းၶႅဝ်။ ၶိူဝ်းယွတ်ႈဢႃႈ။ ဢူဝ်ႈ ပေႃႈ။ ႁႃႉ ၼႆႉ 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 ပီႈဢိူၺ်း။ ၼႆႉ ၼႆႉ လုၵ်ႉမႃးၵၢင်ၼႂ်။ ပဵၼ်သင်ၶႃႈ။ လုၵ်ႉမႃးၵၢင်ၼႂ် ဢဝ်ၵၼ် ဢဝ်ပေႃးမွင်ထႃႈထႃႈၵဝ်ဢေႈ ပဵၼ်သင်ၵဝ် တေမႃးႁွင်ႉမႂ်းဢႃႈ။ ပီႈဢိူၺ်း မေႃယွၵ်ႇဢႃႈ။ ႁႃႉ ပေႃႈၵၢင်ႉ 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 ပေႃႈၵၢင်ႉၶႃႈၵူၺ်း ပေႃႈၵၢင်ႉ ပေႃႈၵၢင်ႉၶႃႈၵူၺ်း။ ၼၢႆးထဝ်ႈၼႆႉၵႂႃႇၼႆႉ ႁႃႉ ၼၢႆးထဝ်ႈ။ မိူဝ်ႈယၢမ်းလိူၼ် 5 6 ၽႅဝ်ၼႆႉ တီႈႁိမ်းမိူင်းလွႆႁဝ်း ၵႆၶၼ်ယဝ်ႉ လုၵ်ႈၸဝ်ႈၸဝ်ႈသေ ႁၢင်ႈႁႅၼ်းဢၼ်မိူဝ်ႈသုတ်း ႁေႃႈၶဝ်ႈဝၢၼ် တႃႇၵိၼ်ၼႂ်းသူၼ် ၽၵ်းသူမ်ႈၸိမ်း ႁဵတ်းသၢင်ႈၵူၼ်းတူဝ်မၼ်း သႂ်ႇပႅမ်ယဝ်ႉ ၶွတ်ႇသႂ်ႇသေမၼ်းဢႅဝ် ၼၢင်းၼွင်ႉယိင်းတႆး ပႆဝႆႉမိူဝ်ႈၸူႈသူၼ်။ မေႃၶီႇလီလီ မႃးၶီႇၵႄႈၵူၼ်းၼႆႉလႃႈ။ ၵူၼ်းၼႃႈလိူင်ႈတႃၶႆႈ ပေႃးၶႂ်ႈဝႆႈၵဝ်ဢႃႈၼႆၵေႃႈ ၵႂႃႇပွႆႇတီႈၵၢင်ၼၼ်ႉၼၼ်ႉလႄႈ။ မၼ်းတေဝႃႈၵၢင်ဝဵင်းဢွၵ်ႇၼႆၼႆႉ။ ၶႃႈၼႆႉလူးပီႈဢိူၺ်း ၼႃႈတႃၶႃႈၼႆႉ ဢမ်ႇမိူၼ်ၵူၼ်းတေၵႂႃႇၶိုၼ်ႈႁူင်းႁဵၼ်းၸၼ်ႉၸွမ်ၶႃႈ။ မိူၼ်ၵႃႈ မိူၼ်ၵႃႈ ၵဝ်မိူၼ်ၶူးၵႂႃႇလူး မႃးၶႂ်ႈႁူႉ။ ဢမ်ႇႁိုင်သင် တေလႆႈထူပ်းၵၼ်တီႈႁူင်းႁဵၼ်းၸၼ်ႉၸွမ်ယူႇ။ ပႂ်ႉတူၺ်းၶႃႈလႄႈ ၶႃႈတေၵႂႃႇသွၵ်ႈႁႃတူၺ်းၶဝ်။ သွၵ်ႈဢၢႆႈ သွၵ်ႈတူၺ်း ၸိူင်ႉမၼ်းၼၼ်ႉၼႃႇ ၵူၺ်းၵႃႈတူဝ်လဵဝ် ၽိူဝ်ႇၵႂႃႇသွၵ်ႈႁႃယူႇၼၼ်ႉ မႃးသွၵ်ႈႁႃတူၺ်း မွၵ်ႇဝႅၼ်ႈၶဝ်ၵႂႃႇလႄႈ။ ၶဝ်တေႁူႉၶီႈႁူႉတူဝ်ၵဝ်ႇဝၼ်းမႃးတူၺ်း မႄႈယိင်းၸိူဝ်းၼၼ်ႉၼႆႉ မၼ်းႁၢင်ႈလီၵႃႈၼႃႈၼႆႉၵႃႈ ထႅင်ႈႁၢင်ႈႁၢႆႉလႄႈ ၵေႃႈလုၵ်ႉတၢပ်ႈမၼ်းၶိုၼ်းလဵဝ် မႄႈယိင်းၵႃႈၼႃႈၼႆႉ ဢၢႆႈသင်ၵူၼ်းတႆးၵေႃႈ ပေႉၼမ်လဵဝ် ႁဵတ်းၵႃႈၼႆႉ။ ၵဝ်ငေႃႈၶဝ်ႈၵႂႃႇၵေႃႈ ဢေႃႈ ၼႆႉၼႆႉ ဢမ်ႇၸႂ်ႈ ဢၢႆႈလူဝ်ႇၸႂ်ႉၶဝ်ယူႇၼႆႉၼႆႉ ဢၢႆႈ ဢၢႆႈလူဝ်ႇၸႂ်ႉ လူဝ်ႇၸႂ်ႉၶဝ်ယူႇ ဢၢႆႈ မႃးလူႁႆႈၼေႃႈ ၵူၼ်းၸၢႆးၼၼ်ႉ မႃးလူႁႆႈဢၢႆႈ။ ၼႆႉ ၼႆႉပဵၼ်တီႈၼႂ်းၵၢတ်ႇၼႃႇ။ မီးပၵ်းပိူင်ဢိူဝ်ႈ တေလႆႈၸႂ်ႉၽူႈမီးပုၼ်ႈၽွၼ်းမႃးဢဝ် တၢင်းၽိတ်းသူယူႇယူႇ။ ဢွၵ်ႇပႆၽၢႆႇၼႃႈယၢမ်းလဵဝ်ၼႆႉ။ ႁႃႉ ၽဵတ်ႇသမ်ႉ ၸိုင်ၸၢင်ႈမႃးလွၵ်ႇၽီဢိူဝ်ႈ သင်လႃႇမႃး။ သူလူဝ်ႇဢွၵ်ႇ ဢွၵ်ႇၼႄ ဢွၵ်ႇၼႄ။ ပေႃးသူသွင်ၵေႃႉ ဢမ်ႇသႂ်ႇၶိုၼ်းၵႃႈၵၢပ်ႇႁဝ်းတႄႉ ႁဝ်းၵေႃႈလူဝ်ႇလႆႈၵႂႃႇလၢတ်ႈ တီႈၵူၼ်းမီးပုၼ်ႈၽွၼ်းၵၼ်ယူႇ။ ၸႂ်ႈယဝ်ႉ။ ၶႂ်ႈဢဝ်တၢင်းၽိတ်းၵေႃႈဢဝ်လႄႈ ထၢင်ႇဝႃႈႁဝ်းတေၵူဝ်သူၼႆႁႃႉ။ မႃးလႄႈ ပီႈၼုမ်ႇ ၵႂႃႇ ၼွင်ႉလႃႇ ႁၼ်လၢတ်ႈတေႃႇၵူၼ်းၽၢၵ်ႇတႃၽၢင်တၢင်း သုမ်းသူပ်းသုမ်းၵႂၢမ်းမၼ်းလႃႇလႆႈဢေႈ။ ထၢင်ႇၵဝ်ဢမ်ႇၶႂ်ႈလႆႈမၼ်းၼႆယဝ်ႉ။ လိူဝ်သေၼၼ်ႉ ဢိတ်းဢိတ်းလႆႈႁႃႉ ၼၢင်းၼုမ်ႇဝႃႈ။ တေယွၼ်းဝူၼ်ႉတူၺ်းၵွၼ်ႇ။ ၸႂ်ႈႁႃႉ ဝၼ်းၼၼ်ႉ ၸူမ်းတႄႉၼႃႇ မီးလုၵ်ႈၸၢႆးတၢင်းဢွၵ်ႇ ပေႃးဢီႈသင်ၼႆ ဝၼ်းၼၼ်ႉတႄႉ ႁဝ်းမီးတီႈသိူဝ်းၸႂ်ဢိတ်းၼိုင်ႈၼႃႇ ဝၼ်းၼၼ်ႉၼႃႇ။ ပၢၼ်ဢွၼ်ၸုင်ၸူး ၵွင်းမူးၸုင်ႁႃ ပေႃးဢမ်ႇမီးလွင်ႈမီးတၢင်း ပေႃးၼႆၵေႃႈ မၼ်းၵေႃႈဢမ်ႇမႃးၸုင်ႁႃၵၼ်ၵႃႈ။ ၶီႈမႃလႄႈၵေႃႈယိူဝ်ႈ ၸင်ႇၸိုဝ်ႈႁႃၵၼ်ဢေႈ။ ပေႃးဝႃႈသူလႄႈႁဝ်းၼႆႉ မိူၼ်ၵၼ်လူး ပဵၼ်ၵူၼ်းလုမ်းလႃးပိူၼ်ႈၵၼ်လူး။ ၸႃႉမႃးၵႃႈပႆႇႁၢင်ႈၵၼ် ပႆၼႃႇလီၸႃႉ။ လႄႈ ၼူမ်းမႃးတီႈပၼ်ႇပႅင်ႇ ႁႂ်ႈမႃးဢီးပၼ်ႇၼူမ်းၵေႃႈ ပဵၼ်လၢႆပဵၼ်လၢႆ။ မႂ်းတေၵိၼ်ဢႃႈ ဢမ်ႇၵိၼ်ယႃႈယႃၵေႃႈ ပၼ်မႂ်းလႆႈ။ မႃးၵိၼ်ၶွင်ဢႃႈ။ ပိူၼ်ႈတွၼ်ႈတွပ်ႇတွၼ်ႈထဵင် မီးမႂ်းၵွႆးထဵင်။ မႃးပဵၼ်ၽႂ်လႃႇ။ ၵေႃႈပဵၼ်မႂ်း။ မႂ်းပဵၼ်ၵဝ်။ ဢိူဝ်ႈ။ ယႃႈယႃၶဝ်လဵင်ႉၼႆႉ တေၵိၼ်ဢမ်ႇၵိၼ်ဢႃႈ။ မႃးၵိၼ်။ ပေႃးၵိၼ်ၵေႃႈ တေလႆႈႁႅမ် ၵိၼ်။ ယႃႈၼႃႇ ၵိၼ်ၼႃႇ။ မႃးၵိၼ်လႄႈ ၶဝ်မႃးပဵၼ်ၼၼ်ႉ ၸဝ်ႈၸဝ်ႈ။ တေၵိၼ်ဢမ်ႇၵိၼ်ဢႃႈ။ ၵိၼ်။ ၵေႃႈမႃးၶၢမ်ႇလႆႈဢႃႈမႂ်း။ ၼႆႉ ယႃႈယႃလီၼႆႉ။ သရႃႇသရီႇၶႅင်ႇ ပေႃးၵၢင်ႈႁဝ်းၵိၼ်ဢႃႈ ပေႃးၵၢင်ႈႁဝ်းၵိၼ်ဢႃႈ ၵေႃႈမႃးၵိၼ်။ ၵေႃႈဢမ်ႇပဵၼ်သင်ၵေႃႈ ၸႂ်ႈၵိၼ်ဢႃႈ။ ၵေႃႈပဵၼ်ႁဝ်းမႃးယၢပ်ႇၵေႃႈလႃႈ။ မႃးပဵၼ်ၼၼ်ႉၼႃႇ။ ပဵၼ်သင်လႃႇ ပဵၼ်ၵူၼ်းတႆးဝႆႉ ၵဝ်။ လုၵ်ႈၸၢႆးဝႆႉၼႆႉ မႃးယႃႇပေဝူၼ်ႉၽိတ်းၼႃႇ ၵူၼ်းၶဵဝ်ဝၢင်းၼႆႉ မၼ်းတေႃႇဝႆႉ။ ၸိူဝ်းမၼ်းၼိုင်ႈၸွႆႈၼႆႉ သူၸဝ်ႈၼႆႉ ၵိၼ်ၵဝ်ႈၶၼ် ၸဝ်ႈၼႆႉ ၵိၼ်ၶၼ်ၼႆႉ မဵဝ်းၽူဝ်မေးၽိတ်းၵၼ်ဝႃႈလႄႈ ၽူဝ်မေးၽိတ်းၵၼ်ၵေႃႈ ၶဝ်မႃးၶူပ်းၵဝ် သူလႆႈၺႃး ႁိုဝ်ၵေႃႈလႆႈ ႁဝ်းၼႆႉ တေၺႃးၶဵဝ်ႈ ပေႃးသူၵူၼ်းမီးၶဵဝ်ႈ ပေႃးၼႆ သူလႆႈၸဵပ်းၼမ် ၵူၼ်းဝႆႉၼႆႉ။ ၸႂ်ႈ။